ၵၢမ်ႇၸတႃႇတူဝ်ၼပ်ႉ ဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇၸဵတ်းလုၵ်ႈ ဝၼ်းတႃႇပၢတ်ႈၼႆႉ ပတ်းဝၼ်းထီႉ 16 လိူၼ်ထီႉ 11 ပီ 2023 ၼႆႉ။ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းဢႃးတိတ်ႉၵွၼ်ႇၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းဢႃးတိတ်ႉပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ မီးဢမ်ႇပေႃးၵႆ မီးႁိမ်းၸမ်တူဝ်ႁဝ်းၼႆႉ ပဵၼ်တီႈပၢႆႉလူတ်ႉႁဝ်းၼႆႉၵူၺ်းၼႆၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် သိုဝ်ႉၸွမ်းပၢႆႉလူတ်ႉသၢမ်တူဝ်မၼ်းၼႆ ယႃႇလိုမ်းသိုဝ်ႉသွင်တူဝ်မၼ်းၸွမ်းၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉပၢတ်ႈၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၽူႈယိင်းၼၼ်ႉ တီႈဢၼ်ၶဝ်ၶၢႆၸမ်ဝတ်ႉၵျွင်းသႃလႃး ဢမ်ႇၼၼ်ၵေႃႈ ႁိမ်းသၢၼ်ၸဝ်ႈၸိူဝ်းၼႆႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 973 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းပၢႆႉလူတ်ႉၵူႈၵေႃႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 370 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 973 သၢမ်တူဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းၸၼ်ပၢတ်ႈၼႆႉၼႆၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းၸၼ်ပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ ပဵၼ်တီႈမၢႆႁွင်ႈမၢႆႁိူၼ်းလႄႈ တူဝ်လဵၵ်ႉၼႂ်းဢၢင်ႇၼမ်ႉမုၼ်း ဢၼ်ႁဝ်းႁၼ်ၼႂ်းၾဵတ်ႉၼႂ်းတိၵ်ႉတွၵ်ႉၸိူဝ်းၼႆႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းၸၼ်ပၢတ်ႈၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်း မေႃဢုပ်ႇမေႃလၢတ်ႈ ယုမ်ႉယုမ်ႉယၢႆႈယၢႆႈသေၶၢႆၼၼ်ႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ ၵူၼ်းၵိူတ်ႇဝၼ်းၸၼ် သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 283 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းမၢႆႁွင်ႈမၢႆႁိူၼ်းၵူႈၵေႃႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းၸၼ်ၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 379 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 283 သၢမ်တူဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းဢင်းၵၢၼ်းပၢတ်ႈၼႆႉၼႆၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းဢင်းၵၢၼ်းပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ မီးဢမ်ႇပေႃးၵႆ မီးၼႂ်းဝတ်းႁဝ်းၼႆႉၵူၺ်းၼႆၶႃႈဢေႃႈ။ ပဵၼ်တီႈသၢမ်တူဝ်လင်မၼ်း ၼႂ်းဝတ်းႁဝ်းၼၼ်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ၵွၼ်ႇထီတေဢွၵ်ႇၼႂ်းဝၼ်းထီႉ 16 ၼႆႉ သင်ဝႃႈလႆႈၵႂႃႇဝတ်ႉၵႂႃႇၵျွင်းၼႆ ယႃႇလိုမ်းၵႂႃႇတႆႈတဵၼ်း ဢၼ်မီးတူဝ်လဵၵ်ႉၼၼ်ႉတူၺ်းၼႆၶႃႈဢေႃႈ။ ယွၼ်ႉဝႃႈပၢတ်ႈၼႆႉ တူဝ်လဵၵ်ႉၼႂ်းတဵၼ်း ဢၼ်ႁဝ်းတႆႈၼၼ်ႉ သၢင်ႈပၼ်သူးပၼ်လၢပ်ႈႁဝ်းယူႇၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းပၢတ်ႈၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၽူႈယိင်းႁိုဝ်ၽူႈၸၢႆးၵေႃႈလႆႈ တီႈဢၼ်ၶဝ်ၶၢႆၼၼ်ႉသမ်ႉ ႁႂ်ႈပဵၼ်တီႈၵိုတ်းလူတ်ႉႁိုဝ် ဢမ်ႇၼၼ်ၵေႃႈ ၸွမ်းပမ်ႉၼမ်ႉမၼ်းၸိူဝ်းၼႆႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ ၵူၼ်းၵိူတ်ႇဝၼ်းဢင်းၵၢၼ်း သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 167 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းၼႂ်းဝတ်းၵူႈၵေႃႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 250 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 167 သၢမ်တူဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းပုတ်ႉပၢတ်ႈၼႆႉၼႆၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းပုတ်ႉပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ သမ်ႉပဵၼ်တီႈပၢႆႇဝိူဝ်းထူဝ်းႁဝ်းၼႆႉၵူၺ်းၼႆၶႃႈဢေႃႈ။ သၢမ်တူဝ်လင်ပၢႆႇဝိူဝ်းထူဝ်းႁဝ်းၼၼ်ႉ သင်ဝႃႈသိုဝ်ႉၸွမ်းၼႆ ယႃႇလိုမ်းသိုဝ်ႉပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းပုတ်ႉပၢတ်ႈၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၽူႈယိင်းႁိုဝ်ၽူႈၸၢႆးၵေႃႈလႆႈ တီႈဢၼ်ၶဝ်ၶၢႆၼၼ်ႉသမ်ႉ ႁႂ်ႈပဵၼ်တီႈၸမ်ၸမ်ႁူင်းယႃ ဢမ်ႇၼၼ်ၵေႃႈ ႁူင်းၽၵ်းၸိူဝ်းၼႆႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းပုတ်ႉ သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 491 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းပၢႆႇဝိူဝ်းထူဝ်းၵူႈၵေႃႉၸႂ်ႉဝႆႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းပုတ်ႉၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 368 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 491 သၢမ်တူဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းၽတ်းပၢတ်ႈၼႆႉၼႆၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းၽတ်းပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ ပဵၼ်တီႈတူဝ်လဵၵ်ႉၼႂ်းဢၢင်ႇၼမ်ႉမုၼ်း ဢၼ်ႁဝ်းႁၼ်ၼႂ်းၾဵတ်ႉၼႂ်းတိၵ်ႉတွၵ်ႉ ဢၼ်ႁဝ်းႁၼ်ပိူၼ်ႈဢဝ်တၢင်ႇလူင်းၼိူဝ်ဢွၼ်ႊလၢႆႊၸိူဝ်းၼၼ်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းၽတ်းပၢတ်ႈၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်း ၶီႇလူတ်ႉၶိူင်ႈသေၶၢႆၼၼ်ႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းၽတ်း သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 915 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းတူဝ်လဵၵ်ႉၼႂ်းဢၢင်ႇၼမ်ႉမုၼ်း ဢၼ်ၵူႈၵေႃႉႁၼ်ၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းၽတ်းၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 157 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 915 သၢမ်တူဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းသုၵ်းပၢတ်ႈၼႆႉၼႆၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းသုၵ်းပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ သမ်ႉပဵၼ်တီႈလွင်ႈဢၼ်ႁဝ်းၼွၼ်းၾၼ်ၼၼ်ႉၼႆၶႃႈဢေႃႈ။ လွင်ႈဢၼ်ႁဝ်းၼွၼ်းၾၼ်ၼၼ်ႉ သင်ဝႃႈမၼ်းဢမ်ႇပဵၼ်တူဝ်လဵၵ်ႉသေ ႁဝ်းဢမ်ႇမေႃလၢမ်းၼႆ ႁႂ်ႈပိူၼ်ႈလၢမ်းပၼ်ၵေႃႈလႆႈၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းသုၵ်းပၢတ်ႈၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၽူႈယိင်းႁိုဝ်ၽူႈၸၢႆးၵေႃႈလႆႈ ၵူၺ်းၵႃႈ တီႈဢၼ်ၶဝ်ၶၢႆၼၼ်ႉသမ်ႉ ႁႂ်ႈၸမ်တီႈဢၼ်ပိူၼ်ႈလႄႇလႄႈ လၢၼ်ႉၶဝ်ႈၽၵ်းၸိူဝ်းၼႆႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းသုၵ်း သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 812 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းဢၼ်ၵူႈၵေႃႉၼွၼ်းၾၼ်ၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်းၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 280 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 812 သၢမ်တူဝ်ၼႆႉၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းသဝ်ပၢတ်ႈၼႆႉၼႆၶႃႈၼေႃႈ။ ၵၢမ်ႇၸတႃႇၶွင်ၵူၼ်းၵိူတ်ႇဝၼ်းသဝ်ပၢတ်ႈၼႆႉ တူဝ်ၼပ်ႉဢၼ်တေပၼ်သူးလၢပ်ႈႁဝ်းၼၼ်ႉ သမ်ႉပဵၼ်တီႈမၢႆလပ်ႉဝတ်ႉၵူတ်းငိုၼ်းႁဝ်းၼၼ်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းသဝ်ပၢတ်ႈၼႆႉ သူးလၢပ်ႈၼႆႉ ၸၢင်ႈၶဝ်ႈမႃးၸွမ်းၵူၼ်းမၢၼ်ႈထႅင်ႈၵွၼ်ႇၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းသဝ်ၼႆႉ သင်ဝႃႈတေၵႂႃႇသိုဝ်ႉဝႂ်ၸၢမ်းၵၢမ်ႇ ႁႂ်ႈၵႂႃႇသိုဝ်ႉတီႈဢၼ်ၵူၼ်းၶၢႆမၼ်းပဵၼ်ၵူၼ်းထဝ်ႈၼၼ်ႉၼႆၶႃႈဢေႃႈ။ တီႈဢၼ်ၶဝ်ၶၢႆၼၼ်ႉသမ်ႉ ႁႂ်ႈပဵၼ်တီႈၸွမ်းၵၢတ်ႇႁိုဝ် ၸွမ်းဝဵင်းၸိူဝ်းၼႆႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းသဝ် သၢမ်တူဝ်မၼ်းပၢတ်ႈၼႆႉသမ်ႉပဵၼ် 746 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းမၢႆလပ်ႉဝတ်းၵူတ်းငိုၼ်း ၵူႈၵေႃႉၸႂ်ႉဝႆႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းသဝ်ၼႆႉ မိူဝ်ႈပၢတ်ႈပူၼ်ႉမႃးၼၼ်ႉ သၢမ်တူဝ်မၼ်းသမ်ႉပဵၼ် 279 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 746 သၢမ်တူဝ်ၼႆႉၶႃႈဢေႃႈ။ လႄႈတင်းမူတ်းဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၵမ်ႇၸတႃႇတူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇၸဵတ်းလုၵ်ႈဝၼ်းတႃႇပၢတ်ႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ၸၢင်ႈလႆႈသူးလၢပ်ႈတီႈပၢႆႉလူတ်ႉႁဝ်း၊ ၵူၼ်းၵိူတ်ႇဝၼ်းၸၼ် ၸၢင်ႈလႆႈသူးလၢပ်ႈတီႈမၢႆႁွင်ႈမၢႆႁိူၼ်းႁဝ်း၊ ၵူၼ်းၵိူတ်ႇဝၼ်းဢင်းၵၢၼ်း ၸၢင်ႈလႆႈသူးလၢပ်ႈတီႈၼႂ်းဝတ်းဝႂ်ႁဝ်း၊ ၵူၼ်းၵိူတ်ႇဝၼ်းပုတ်ႉ ၸၢင်ႈလႆႈသူးလၢပ်ႈတီႈပၢႆဝိူဝ်းထူဝ်းႁဝ်း၊ ၵူၼ်းၵိူတ်ႇဝၼ်းၽတ်း ၸၢင်ႈလႆႈသူးလၢပ်ႈတီႈၼႂ်းဢၢင်ႇၼမ်ႉမုၼ်းဢၼ်ႁဝ်းႁၼ်၊ ၵူၼ်းၵိူတ်ႇဝၼ်းသုၵ်း ၸၢင်ႈလႆႈသူးလၢပ်ႈတီႈလွင်ႈၼွၼ်းၾၼ်ႁဝ်း၊ ၵူၼ်းၵိူတ်ႇဝၼ်းသဝ် ၸၢင်ႈလႆႈသူးလၢပ်ႈတီႈမၢႆလပ်ႉဝတ်းၵူတ်းငိုၼ်းႁဝ်းၸိူဝ်းၼႆႉၼႆၶႃႈဢေႃႈ။ လႄႈတင်းမူတ်းဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၵမ်ႇၸတႃႇတူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇၸဵတ်းလုၵ်ႈဝၼ်းတႃႇပၢတ်ႈၼႆႉၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယွၼ်းသူးပၼ်ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၸွမ်းလုၵ်ႈဝၼ်းၽႂ်မၼ်းသေ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။